မႂ်ႇသုင်ၶႃႈ ဝၼ်းမိူဝ်ႈၼႆႉၵေႃႈ တေမႃးၶႆႈဢပုမ်ႇၼႆၶႃႈၼေႃႈ။ ၵေႃႈမီးယူႇဝၢၼ်ႈၵူၼ်းဝၢၼ်ႈၼိုင်ႈၼႆၶႃႈၼေႃႈ။ ၼႂ်းဝၢၼ်ႈၼႆႉၼႆ မီးၵူၼ်းယူႇၸွမ်းၵၼ် 600 ၵေႃႉၼႆၶႃႈ။ ၵေႃႈၼႂ်း 600 ၵေႃႉၼႆႉၼႆ မီးၸၢႆးၶိူဝ်း ၸၢႆးႁၢၼ်ၼႆၶႃႈၼေႃႈ။ ၸၢႆးၶိူဝ်းၼႆႉၼႆ လၢတ်ႈၵႂၢမ်းလႆႈသၢမ်ၽႃႇသႃႇၼႆၶႃႈၼေႃႈ။ ယဝ်ႉၵေႃႈ တွၼ်ႈတႃႇၸၢႆးႁၢၼ်သမ်ႉ လၢတ်ႈၵႂၢမ်းလႆႈၼိုင်ႈၽႃႇသႃႇၼႆၶႃႈၼေႃႈ။ ဢဝ်ၶႃႈ ၵမ်းၼႆႉ ပေႃးမႃးထၢမ်တူၺ်းၼႆ တွၼ်ႈတႃႇၸၢႆးၶိူဝ်း ဢၼ်လၢတ်ႈၵႂၢမ်းလႆႈသၢမ်ၽႃႇသႃႇၼႆႉၼႆၶႃႈၼေႃႈ။ ယဝ်ႉၵေႃႈ ၸၢႆးႁၢၼ် ဢၼ်လၢတ်ႈၵႂၢမ်းလႆႈၼိုင်ႈၽႃႇသႃႇၼႆႉၼႆၶႃႈၼေႃႈ။ ပေႃးမႃးတူၺ်းထိုင်လွင်ႈသုၼ်ႇလႆႈသုၼ်ႇပဵၼ် တႃႇတေမၢၵ်ႈမီးၼႆႉၼႆ ၽႂ်တေမီးၼမ်လိူဝ်ၽႂ် ႁဝ်းမႃးတူၺ်းၶႃႈ။ ဢဝ်ၶႃႈ ပေႃးမႃးတူၺ်းၸၢႆးႁၢၼ်ၶႃႈၼေႃႈ ဢၼ်တေလၢတ်ႈၵႂၢမ်းလႆႈၼိုင်ႈၽႃႇသႃႇၼႆႉၶႃႈၼေႃႈ လွင်ႈသုၼ်ႇလႆႈသုၼ်ႇပဵၼ် တႃႇတေထူပ်းၵူၼ်း ႁူႉၸၵ်းၵူၼ်း လွင်ႈၵၢၼ်လွင်ႈငၢၼ်းၶႃႈၼေႃႈ။ ဢမ်ႇၼၼ်ၵေႃႈ ၵဵဝ်ႇၵပ်းလူၺ်ႈလွင်ႈပၢႆးမၢၵ်ႈမီးၶႃႈၼေႃႈ။ လိူဝ်သေၼၼ်ႉၵေႃႈ တႃႇတေလႆႈထူပ်းၵေႃႉႁၵ်ႉဢၼ်လီလီ ၵေႃႉႁၵ်ႉဢၼ်ထုၵ်ႇၸႂ် ၵေႃႉႁၵ်ႉဢၼ်ႁၢင်ႈလီၼၼ်ႉၼႆၵေႃႈ တွၼ်ႈတႃႇၸၢႆးၶိူဝ်း ဢၼ်လၢတ်ႈၵႂၢမ်းလႆႈၼိုင်ႈၽႃႇသႃႇၼႆႉၼႆ မီးသုၼ်ႇလႆႈသုၼ်ႇပဵၼ် ၼႂ်း 600 ၵေႃႉၼၼ်ႉ 50 ၵေႃႉၵူၺ်းၼႆၶႃႈၼေႃႈ။ ဢဝ်ၶႃႈ ၵမ်းၼႆႉ ႁဝ်းမႃးတူၺ်းၼႆ တွၼ်ႈတႃႇၸၢႆးၶိူဝ်း ဢၼ်လၢတ်ႈၵႂၢမ်းလႆႈသၢမ်ၽႃႇသႃႇၶႃႈၼေႃႈ။ လွင်ႈသုၼ်ႇလႆႈသုၼ်ႇပဵၼ် ႁူႉၸၵ်းၵူၼ်း တႃႇတေလႆႈထူပ်းၵူၼ်းၶႃႈၼေႃႈ။ ဢမ်ႇၼၼ်ၵေႃႈ ၵဵဝ်ႇၵပ်းလူၺ်ႈလွင်ႈၵၢၼ်လွင်ႈငၢၼ်းၶႃႈၼေႃႈ ပၢႆးမၢၵ်ႈမီး တႃႇတေၶိုၼ်ႈယႂ်ႇၶႃႈၼေႃႈ။ ယဝ်ႉၵေႃႈ တႃႇတေလႆႈထူပ်းၵေႃႉႁၵ်ႉၼၼ်ႉၼႆ ၼႂ်း 600 ၵေႃႉၼႆႉၼႆ ၸၢႆးၶိူဝ်းၶႃႈၼေႃႈ မီးသုၼ်ႇလႆႈသုၼ်ႇပဵၼ် ၼမ်လိူဝ်ၸၢႆးႁၢၼ်ၶႃႈၼေႃႈ။ မီးယူႇ 550 ၵေႃႉၵွၼ်ႇၼႆၶႃႈၼေႃႈ။ ဢဝ်ၶႃႈ တွၼ်ႈတႃႇတေႁဵတ်းသင်သေမဵဝ်းမဵဝ်းၼၼ်ႉၼႆၵေႃႈ တေဢမ်ႇငၢႆႈၼင်ႇၵဝ်ႇၶႃႈ။ ၵူၺ်းၵႃႈ လွင်ႈသင်ၵေႃႈယဝ်ႉၶႃႈၼေႃႈ ၼႂ်းလူၵ်ႈၵမ်ႇၽႃႇႁဝ်းၼႆႉၼႆ မၼ်းၵေႃႈဢမ်ႇမီးသင်ယၢပ်ႇၶႃႈၼေႃႈ။ ႁဝ်းလူဝ်ႇလႆႈမီး ပိူၼ်ႈဝႃႈ မီးႁူဝ်ၸႂ်ၶႃႈၼေႃႈ။ ၸႂ်ႁဝ်းၼၼ်ႉ လမ်ႇလွင်ႈၶႃႈၼေႃႈ။ ၵွပ်ႈပိူဝ်ႈၼၼ်ၵေႃႈ တီႈလမ်ႇလွင်ႈၼၼ်ႉၼႆ ႁဝ်းလူဝ်ႇလႆႈၸုင်ၸႂ်တူဝ်ၸဝ်ႈၵဝ်ႇၶႃႈၼေႃႈ။ ယႃႇပေၸွမ်းၸႂ်တူဝ်ၸဝ်ႈၵဝ်ႇၽႅဝ်ၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ် ပေႃးၶႂ်ႈႁွတ်ႈထိုင်တၢင်းယိူင်းဢၢၼ်းၼႆၶႃႈၼေႃႈ ႁႂ်ႈႁဝ်းလူဝ်ႇလႆႈၸုင်ၸႂ်တူဝ်ၸဝ်ႈၵဝ်ႇ ၼမ်လိူဝ်ၸွမ်းၸႂ်ၸဝ်ႈၵဝ်ႇၼႆၶႃႈၼေႃႈ။ ဢဝ်ၶႃႈ ၵမ်းၼႆႉ ႁဝ်းမႃးလၢတ်ႈထိုင်ၶႃႈၼေႃႈ တွၼ်ႈတႃႇ ပေႃႈမႄႈပီႈၼွင်ႉႁဝ်းၶႃႈၶႃႈၼေႃႈ တီႈမႃးႁဵတ်းၵၢၼ်ၼႂ်းမိူင်းထႆးၵေႃႈလီ တီႈၶဝ်ႈမႃးလိုဝ်ႈသဝ်းယူႇၼႂ်းမိူင်းထႆးၵေႃႈလီၶႃႈၼေႃႈ ၸွင်ႇႁူႉၶႃႈၼေႃႈ ဝႃႈၵူၼ်းၼႂ်းမိူင်းထႆးၼႆႉၼႆ မီးလၢႆၵေႃႉၼႆၶႃႈၼေႃႈ။ ဢဝ်ၶႃႈ ပိူၼ်ႈဝႃႈ ၵူၼ်းထႆးၶႃႈၼေႃႈ တီႈယူႇၼႂ်းမိူင်းထႆးၼႆႉၼႆ ပိူၼ်ႈဝႃႈမီးယူႇ 68.86 လၢၼ်ႉၵေႃႉၼႆၶႃႈၼေႃႈ။ ၼႂ်း 68.86 လၢၼ်ႉၵေႃႉၼႆႉၼႆ ၵမ်ႈၼမ်ပိူၼ်ႈၸႂ်ႉလိၵ်ႈထႆးၼႆၶႃႈၼေႃႈ ၵႂၢမ်းထႆးၼႆၶႃႈ။ လိၵ်ႈထႆး ၵႂၢမ်းထႆးၼႆႉၼႆ ပိူၼ်ႈၸႂ်ႉၼႆႉၼႆ ပိူၼ်ႈၸႂ်ႉတီႈလႂ်ၽွင်ႈၼႆၶႃႈၼေႃႈ။ ပိူင်ဢွၼ်တၢင်းပိူၼ်ႈၼႆႉၵေႃႈ ထီႇဝီႇ သဵင်ၵႂၢမ်း ဢၼ်တီႈႁဝ်းတူၺ်းထီႇဝီႇယူႇတင်းဝၼ်းၼၼ်ႉၼႆၵေႃႈ ပဵၼ်ၶၢဝ်ႇပဵၼ်ငၢဝ်းၼႆၵေႃႈ ပဵၼ်လိၵ်ႈထႆး ၵႂၢမ်းထႆးၼႆၶႃႈၼေႃႈ။ ၼႆႉၵေႃႈ ဢၼ်တီႈသွင်ၼႆႉၵေႃႈ ပိၵ်ႉသမ်ႉဝႃႈ ႁဝ်းတေၵႂႃႇဢႅဝ်ႇ ႁဝ်းတေၵႂႃႇၵိၼ်ၶႃႈၼေႃႈ သႅင်ႇၶဝ်ႈၽၵ်း လၢၼ်ႉၶဝ်ႈၽၵ်းဝႃႈ လူတ်ႉႁဝ်းလႅဝ်ဝႃႈ ၵႃးႁဝ်းလႅဝ်ဝႃႈ တေၵႂႃႇတိူမ်းၼမ်ႉမၼ်းဝႃႈၼႆ ပိူၼ်ႈၵေႃႈၸႂ်ႉလိၵ်ႈထႆး ၸႂ်ႉၵႂၢမ်းထႆးၵမ်ႈၼမ်ၼႆၶႃႈၼေႃႈ။ ဢၼ်တီႈသၢမ်မႃးၵေႃႈ ပဵၼ်သဵၼ်ႈတၢင်းဝႃႈ ဢမ်ႇဝႃႈ ႁဝ်းတေၵႂႃႇတၢင်းသၢႆႉတၢင်းၶႂႃ တေဢွၵ်ႇသဵၼ်ႈတၢင်းလႂ်ၼႆၵေႃႈ ပိူၼ်ႈၵေႃႈၸႂ်ႉဝႆႉပဵၼ်လိၵ်ႈထႆးၼႆၶႃႈၼေႃႈ ယဝ်ႉၵေႃႈလိၵ်ႈဢင်းၵိတ်ႉၼႆၶႃႈၼေႃႈ။ ဢဝ်ၶႃႈ ဢမ်ႇဝႃႈပဵၼ်ပေႃႈလဵင်ႉႁဝ်းဝႃႈ ႁဝ်းတေတိတ်းတေႃႇၵပ်းသိုပ်ႇပဵၼ်ၵူၼ်းၼႆၵေႃႈ ၵမ်ႈၼမ်ၼႂ်းမိူင်းထႆးၼႆၵေႃႈ ပိူၼ်ႈၵေႃႈၸႂ်ႉလိၵ်ႈထႆး ၵႂၢမ်းထႆးၼႆၶႃႈၼေႃႈ။ ယဝ်ႉၵေႃႈ ၽွင်းမိူဝ်ႈႁဝ်းၵႂႃႇလုမ်းၵၼ်ၼႃႇ ၵႂႃႇတေႃႇဝတ်းတေႃႇဝႆႉၼႆၵေႃႈ ပိူၼ်ႈၵေႃႈၸႂ်ႉလိၵ်ႈထႆးၵၼ်ၵမ်ႈၼမ်ၼႆၶႃႈ။ ၵမ်းလိုၼ်းသုတ်း တီႈလမ်ႇလွင်ႈလိူဝ်ပိူၼ်ႈၼႆၵေႃႈ ၵဵဝ်ႇၵပ်းလူၺ်ႈ ပေႃးႁဝ်းဢမ်ႇယူႇလီမႃးၼႆၶႃႈၼေႃႈ တေၵိၼ်ယွၵ်ႇၵိၼ်ယႃႁႃႉ တေၵႂႃႇသိုဝ်ႉယွၵ်ႇသိုဝ်ႉယႃႁႃႉ ၼၼ်ႉၵေႃႈ တေၵႂႃႇႁူင်းယႃႁႃႉၼႆၶႃႈၼေႃႈ ပိူၼ်ႈၵေႃႈၸႂ်ႉလိၵ်ႈထႆး ၸႂ်ႉၵႂၢမ်းထႆးၵမ်ႈၼမ်ၶႃႈၼေႃႈ။ ဢဝ်ၶႃႈ ၸွမ်းၼင်ႇတီႈလၢတ်ႈမႃးၼႆ ပေႃးႁဝ်းမႃးလၢတ်ႈထိုင်လွင်ႈပၢႆးၶိုၼ်ႈယႂ်ႇၶႃႈၼေႃႈ ႁဝ်းၶႃႈၼႂ်းႁဵတ်းၵၢၼ်ၼႂ်းမိူင်းထႆးၼႆ တႃႇႁႃငိုၼ်းၼၼ်ႉၼႆၵေႃႈ ၵႂၢမ်းထႆး လိၵ်ႈထႆးၼႆၵေႃႈ မၼ်းၵေႃႈလမ်ႇလွင်ႈၶႃႈၼေႃႈ မၼ်းၵေႃႈထုၵ်ႇလီႁူႉဝႆႉၼႆၶႃႈၼေႃႈ ၼင်ႇႁိုဝ်ပၢႆးမၢၵ်ႈမီးႁဝ်းၼၼ်ႉၼႆ တေတိုဝ်းမႃးလိူဝ်သေၵဝ်ႇၼႆၶႃႈၼေႃႈ။ ဢဝ်ၶႃႈ ပေႃးႁဵၼ်းလိၵ်ႈထႆးၼၼ်ႉၼႆ တေလီၸိူင်ႉႁိုဝ်ၼႆၵေႃႈ ၶႃႈၵေႃႈလႆႈသပ်းလႅင်းပၼ် ယဝ်ႉၵေႃႈလႆႈလၢတ်ႈပၼ်ယဝ်ႉၶႃႈၼေႃႈ။ ၸွမ်းၼင်ႇတီႈဝႃႈ ၸၢႆးၶိူဝ်းလၢတ်ႈၵႂၢမ်းလႆႈသၢမ်ၽႃႇသႃႇၼႆ မီးသုၼ်ႇလႆႈသုၼ်ႇပဵၼ် တႃႇတေႁူႉၸၵ်းၵူၼ်းၼမ် တႃႇတေမၢၵ်ႈမီးၼႆၵေႃႈ ၼမ်လိူဝ်ၸၢႆးႁၢၼ် ဢၼ်လၢတ်ႈၵႂၢမ်းလႆႈၼိုင်ႈၽႃႇသႃႇၶႃႈၼေႃႈ။ ၵူၺ်းၵႃႈ ဢမ်ႇၸႂ်ႈဝႃႈ ၵူၼ်းဢၼ်လၢတ်ႈၵႂၢမ်းလႆႈၼိုင်ႈၽႃႇသႃႇၼႆႉ ဢမ်ႇလီၼင်ႇၵဝ်ႇၶႃႈၼေႃႈ။ ၵူၺ်းၵႃႈ မၼ်းၵေႃႈလီ ႁႂ်ႈႁူႉလိၵ်ႈၽႃႇသႃႇ မီးပိင်ႇၺႃႇ မီးတၢင်းႁူႉၼမ်ၼႆၵေႃႈ ပၢႆးမၢၵ်ႈမီးႁဝ်းၵေႃႈ တေၶႅမ်ႉလိူဝ်ၼႆၶႃႈၼေႃႈ။ ဢဝ်ၶႃႈ ႁဵၼ်းလိၵ်ႈထႆးၼႂ်းၾဵတ်ႉပုၵ်ႉၼႆၶႃႈၼေႃႈ ၵေႃႈဢမ်ႇလူဝ်ႇလႆႈၵႂႃႇႁူင်းႁဵၼ်းၶႃႈ ႁဵၼ်းၼႂ်းဢွၼ်ႇလၢႆးၼႆၶႃႈၼေႃႈ ႁဵၼ်းၼႂ်းၾဵတ်ႉပုၵ်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈမီးထူဝ်းရသပ်းၶိူင်ႈလဵဝ်ၼႆၵေႃႈ ႁဵၼ်းလႆႈၶႃႈၼေႃႈ။ ဢဝ်ၶႃႈ သင်ၸိူဝ်ႉဝႃႈ ပေႃႈပီႈၼွင်ႉၶဝ် ပႃးၸႂ်ၶႂ်ႈႁဵၼ်းၼႆၵေႃႈ ၵပ်းသိုပ်ႇမႃးလႆႈတၢင်းၾဵတ်ႉပုၵ်ႉၶဝ်ၶႃႈၼေႃႈ တႆးဝိူဝ်းသျိၼ်း ဢမ်ႇၼၼ်ၵေႃႈ တီႈဝိူဝ်းထူဝ်းရသပ်းၶဝ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ မူၼ်ႈမူၼ်ႈၶႃႈ။